ပီႈ ၵူၼ်းႁဝ်းၼႆႉ ပဵၼ်သင်လႄႈ တိုၼ်းလူဝ်ႇလႆႈပဵၼ်ၽူဝ်မေးၵၼ်လႃႇ။ ပဵၼ်ၽူဝ်မေးၵၼ် ပဵၼ်ၵေႃႉပဵၼ်သေႈၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ၶီငဝ်ဢိူဝ်ႈ။ တေပဵၼ်ၵေႃႉပဵၼ်သေႈၵၼ်ႁဵတ်းသင်လႃႇ။ ပဵၼ်ၵေႃႉပဵၼ်သေႈၵၼ်ဢိူဝ်ႈ ဢမ်ႇၸၢင်ႈႁႅင်းၵေႃႈ ဢုပ်ႇၵုမ်ၵၼ်ၼၼ်ႉၼႃႇ။ ပေႃးလင်ၶူမ်းမႃးၵေႃႈ ၸၢင်ႈၸႂ်ႉၵၼ်တိူဝ်ႇၼၼ်ႉၼႃႇ။ ပေႃးၼၼ် ႁႂ်ႈၽူဝ်ပိူၼ်ႈမႃးယၢႆးၶူမ်းပၼ်ပီႈႁဝ်း သမ်ႉလႆႈယူႇႁႃႉဢေႈ။ ႁိုဝ်ၵေႃႈပဵၼ်လႃႇ ၼမ်ႉတီႈၵႆ တေဢဝ်မႃးႁူတ်းၽႆးတီႈၸမ် ႁိုဝ်ၵေႃႈလႆႈ။ ပေႃးလင်ႁဝ်းၶူမ်း ပေႃးလူဝ်ႇယၢႆးၵမ်းလဵဝ်ဢေႃႈ။ ပီႈ ပဵၼ်သင်လႄႈ လင်ပီႈၵမ်းၵမ်းၶူမ်းလႃႇ လင်ၶႃႈတမ်ႇၶူမ်းလႃႇဢေႈ။ မၼ်းတိုၵ်ႉၵေႃႉလဵၵ်ႉယူႇၼႃႇ မၼ်းပႆႇထိုင်ၶိင်ႇၶၢဝ်းယၢမ်းမၼ်းၶူမ်းလူး။ ပီႈ ထိုင်ၶၢဝ်းယၢမ်းလႂ်ပုၼ်ႉ ၶႃႈၸင်ႇၶူမ်းလႃႇ ပေႃးၼၼ်။ ဢိူဝ်ႈ ပေႃးဢသၢၵ်ႈမႂ်းလႆႈ 20 ပၢႆၶိုၼ်ႈၼိူဝ်မႃးတႄႉ ၶူမ်းမႃးလွႆးလွႆး မႂ်းဝႃႈဢိူဝ်ႈ။ ပေႃးလင်ၶႃႈၶူမ်းမႃး ပီႈဢဝ်ယၢႆးပၼ်ၶႃႈလႆႈယူႇႁႃႉ။ ႁိုဝ်ၵေႃႈလႆႈလႃႇ ၵမ်ႇတၼ်း မႂ်းႁႃၽူဝ်ႁင်းၵူၺ်းမႂ်းသေ ၸႂ်ႉမၼ်းယၢႆးပၼ်မႂ်းလႄႈ။ ပေႃးပိူၼ်ႈၶႂ်ႈလႆႈၶႃႈလူး သမ်ႉတေႁဵတ်းႁိုဝ်လႃႇဢေႈ။ မီးယူႇၵႂႃႇ ၵူၼ်းၶႂ်ႈလႆႈမႂ်း ဢမ်ႇႁူဝ်မူၼ်းၵေႃႈႁူဝ်လဝ်ႈ။ လွင်ႈၸိူင်ႉၼႆ ထိုင်ၶၢဝ်းယၢမ်းၸင်ႇႁူႉ မႂ်းဝႃႈ။ မႂ်းလႃႈလူး ပဵၼ်သင်မႂ်းလိူၵ်ႈမၼ်း ဢမ်ႇလိူၵ်ႈၵဝ်။ ဢူၺ်း ၵဝ်ၸဵပ်းဢႃႈ။ ဢူၺ်း ၶႃႈၸဵပ်းဢေႃႈပီႈ။ မိူဝ်ႈလဵဝ်ႁူႉႁႃႉ ယွၼ်ႉပိူဝ်ႈသင်။ မႄႈ သူ သွင်ၵေႃႉႁဵတ်းသင်ၵၼ်ထႅင်ႈယဝ်ႉလႃႇၼႆႉ။ မိူဝ်ႈၵႆႈတိုၵ်ႉလီယူႇ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ပဵၼ်သင် ပေႃးႁႅမ်ၵၼ်ထႅင်ႈယဝ်ႉ။ သမ်ႉပေႃးဢမ်ႇလီဢၢႆၵူၼ်းႁိမ်းႁိူၼ်းႁိမ်းယေးႁႃႉၼႆႉ။ သႃႇလႄႈ ပွႆႇမိုဝ်းလႄႈ ပွႆႇလႄႈ။ မႄႈ မႄႈပွႆႇမိုဝ်းၵွၼ်ႇ။ မႄႈဢသၢၵ်ႈယႂ်ႇသေမၼ်း မႄႈလူဝ်ႇလႆႈတူၺ်းထိုင်မၼ်းဢိတ်းၼိုင်ႈဢိူဝ်ႈ။ သႃႇလႄႈ မႄႈ ပွႆႇမိုဝ်းၵွၼ်ႇလႄႈ။ သႃႇလႄႈ သူ ပွႆႇမိုဝ်းၵွၼ်ႇလႄႈ။ မၼ်းၼႆႉပဵၼ်မႄႈၸဝ်ႈသူ သူလဵၵ်ႉသေမၼ်း လူဝ်ႇလႆႈၼပ်ႉယမ်မၼ်းဢိူဝ်ႈ။ ပွႆႇမိုဝ်းလႄႈ ပွႆႇမိုဝ်းလႄႈ။ ႁၢႆး ၽႂ်ၵေႃႈဢမ်ႇပွႆႇမိုဝ်းၸွင်ႇၸႂ်ႈ။ တေႁႂ်ႈၵဝ်ၸႂ်ႉလွၵ်းလၢႆးမၼ်းၵွၼ်ႇႁႃႉ။ ၽႂ်ပွႆႇမိုဝ်းဢွၼ်တၢင်း ငိုၼ်း 200 ၼႆႉ ပဵၼ်တွၼ်ႈတႃႇမၼ်းယဝ်ႉ။ ၵႂႃႇလႄႈမႄႈ ႁဝ်းၵႂႃႇၵိၼ်မဝ်ႇမႆႈၸွမ်းၵၼ်။ သူၶႂၢင်းပၼ်ႁဝ်းၼႃႇ ၵိၼ်ၶဝ်ႈဢိတ်းၼိုင်ႈလႄႈ။ ၵမ်းၵိၼ်။ ၸႃႉႁဵတ်းယဝ်ႉၵူၺ်းဢိူဝ်ႈ ၼႆႉတိုၵ်ႉဢုၼ်ႇတိုၵ်ႉမႆႈလီယူႇ ၵိၼ်ဢိတ်းၼိုင်ႈလႄႈ။ ၵဝ်လၢတ်ႈယဝ်ႉ ဢမ်ႇၵိၼ်ၵေႃႈဢမ်ႇၵိၼ်ၵူၺ်းဢိူဝ်ႈ။ ႁႄႈ ထဵင်ၵၼ်ၵေႃႈလွင်ႈထဵင်ၵၼ် ပဵၼ်ၵူၼ်းဢိူဝ်ႈ ပဵၼ်လဵၵ်းပဵၼ်တွင်းၵေႃႈဢမ်ႇၸႂ်ႈ ၵေႃႈဢမ်ႇၵိၼ်ၸႂ်သၼ်ႇဢိူဝ်ႈ ၵိၼ်ဢိတ်းၼႃႇ။ ၵဝ်ဢမ်ႇ သူ မိူဝ်ႈၵႆႈႁဝ်းဢမ်ႇထုၵ်ႇလီထဵင်သူၸိူင်ႉၼၼ် မိူဝ်းၼႃႈမႃးႁဝ်းတေဢမ်ႇထဵင်သူထႅင်ႈယဝ်ႉ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႇသူ။ ၵူၼ်းလဝ်ႈ တူဝ်ၶိင်းသူႁၢင်ႈလီၵျႃႉ ပဵၼ်ၵေႃႉႁၵ်ႉၵၼ်တင်းႁဝ်းလႄႈ။ ႁဝ်းထၢမ်သူလွင်ႈၼိုင်ႈ ပေႃးသူတွပ်ႇလႆႈ ႁဝ်းတေယွမ်းႁပ်ႉသူ။ လႆႈဢိူဝ်ႈ ထၢမ်မႃးလႄႈ။ ၶူဝ်းၶွင်ဢီႈသင် ဢမ်ႇဝႃႈတေပဵၼ်ဢၼ်ၵဝ်ႇႁိုဝ်ဢၼ်မႂ်ႇ ပိူၼ်ႈဢွၼ်ၵၼ်လႆႈၸႂ်။ ပဵၼ်ၽူင်း။ ဢမ်ႇၸႂ်ႈ။ ပဵၼ်သိူဝ်ႈၶူဝ်း။ ၼၼ်ႉၵေႃႈဢမ်ႇၸႂ်ႈ။ ၼႆႉၵေႃႈဢမ်ႇတၵ်ႉလႆႈ ၶႂ်ႈပဵၼ်ၵေႃႉႁၵ်ႉပိူၼ်ႈဝႃႈ။